မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 27 လိူၼ်ထူၼ်ႈ 9 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ၊ ၶမ်ႈၶိုၼ်းၼႆႉ ဝၼ်းဢႃးတိတ်ႉၼႆႉၼေႃႈ ၶၢဝ်းယၢမ်း 10 မူင်း ၼႂ်းမိူင်းၸိုင်ႈထႆးၶႃႈ။ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးၼုမ်ႇထႅင်ႈၶႃႈ။ ဢေႃႈၶႃႈ ဢမ်ႇၵၼ်ၼႆႉၵေႃႈ ၶႃႈၸၢႆးၼုမ်ႇ တေမႃးဢုပ်ႇမႃးလၢတ်ႈ လွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ တေဢမ်ႇမီးႁူဝ်ၶေႃႈၶၢဝ်ႇၼႆႉၼေႃႈ၊ ၵေႃႈဢၼ်ၼႆႉၵေႃႈ မႃးဢုပ်ႇမႃးလၢတ်ႈ မႃးထတ်းသၢင် လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈ ဝၼ်းၼိုင်ႈၼႆႉၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ မီးလွင်ႈတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ လၢတ်ႈမႃးပၼ်ၼႂ်းၶွမ်းမႅၼ်ႉလႆႈၶႃႈ။ ဢေႃႈၶႃႈ မႃးလႅၵ်ႈပဵၼ်ႇတၢင်းႁူႉၵၼ်ၼႆႉၼေႃႈ၊ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈ ၼွင်ႉႁူႉသွင်ၼႆႉၼေႃႈ။ ႁဝ်းၶႃႈ ပီႈၼွင်ႉတႆး တေလႆႈႁဵတ်းၸိူင်ႉႁိုဝ်ၼႆႉၼေႃႈ ႁႂ်ႈပေႃးလႆႈၶိုၼ်းမႃး မိူင်းသၼ်လွႆၸိုင်ႈတႆးႁဝ်းၶႃႈ ႁဝ်းၶႃႈ ပေႃးလႆႈမီးသုၼ်ႇလႆႈသုၼ်ႇပဵၼ်ႁင်းၶေႃ လႄႈ သုၼ်ႇတႅပ်းတတ်းႁင်းၶေႃၼႆႉၼေႃႈ။ မိူၼ်ႁဝ်းၶႃႈ ယၢမ်ႈမီးမႃးၼႆႉၼေႃႈ မိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈၼၼ်ႉၼႆႉၼေႃႈ ပၢၼ်ၸဝ်ႈၾႃႉဢုပ်ႉပိူင်ႇဝၢၼ်ႈမိူင်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇလႆႈတူၵ်းယူႇဝႆႉတႂ်ႈဢႃႇၼႃႇဢေႃးၸႃႇၶွင်ၽႂ်ၼႆႉၼေႃႈ။ ဢမ်ႇမိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ဢမ်ႇလႆႈပၢႆႈၽၢတ်ႇယၢၼ်ႁိူၼ်းယေး ဢမ်ႇလႆႈပၢႆႈ ဢွၵ်ႇဝၢၼ်ႈဢွၵ်ႇမိူင်း မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီၶေႃးၶူမ် လႄႈ ပဵၼ်ဢၼ်လီမွင်ၸႂ်တႄႉတႄႉၼႆႉၼေႃႈ။ တီႈဢၼ်ပီႈၼွင်ႉတႆးႁဝ်းၶႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေး မႃးယူႇဝႆႉၼႂ်းမိူင်းၸိုင်ႈထႆးၼႆႉၵေႃႈ မီးဝႆႉတင်းၼမ်ၼႆႉၼေႃႈ။ ပၢႆႈၵႂႃႇဝႆႉမိူင်းၶႄႇၵေႃႈ တင်းၼမ်ၶႃႈ၊ ၵႂႃႇယူႇဝႆႉၵူႈဝၢၼ်ႈ ယဝ်ႉၵေႃႈ ၵူႈမိူင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်ႉဝႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇတူၵ်းယူႇဝႆႉတႂ်ႈ ဢႃႇၼႃႇဢေႃးၸႃႇၶွင် လူင်ပွင်ၸိုင်ႈမၢၼ်ႈၶဝ် လႄႈ တပ်ႉသိုၵ်းမၢၼ်ႈၶဝ်ၼႆႉၼေႃႈ။ ႁဝ်းၶႃႈ ပီႈၼွင်ႉတႆး လူဝ်ႇလႆႈၸွႆႈၵၼ်ယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း လူဝ်ႇလႆႈၸွႆႈၵၼ်ၶႃႈ။ သင်ၶႃႈ ဢမ်ႇၸွႆႈၵၼ်ၼႆၵေႃႈ တေဢမ်ႇပဵၼ်မႃးလႆႈၶိုၼ်းၼႆႉၼေႃႈ။ မိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်ယၢမ်ႈၵတ်းယဵၼ်ၼႆႉၼေႃႈ မီးၽူႈၶဵၼ်မႃးယႃႉ ယဝ်ႉၵေႃႈ မႃးၵဝ်း မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈၶႃႈ မႃးတူၺ်းၶၢဝ်ႇလၢၵ်ႇလၢႆးဝႆႉ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၶွင် ႁူဝ်ပဝ်ႈလူင်ပႃႇတီႇႁူဝ်သိူဝ်ႁဝ်းၶႃႈၼႆႉၼေႃႈ ၵေႃႈဢၼ်ပဵၼ် လုင်းထုၼ်းဢူးၼႆႉ ႁိုဝ်ဝႃႈ ၶုၼ်ထုၼ်းဢူးၼႆႉၼေႃႈ ၵေႃႈဢၼ်ပဵၼ် ႁူဝ်ပဝ်ႈပႃႇတီႇႁူဝ်သိူဝ်ႁဝ်းၶႃႈ SNLD ၼႆႉၼေႃႈ။ ဢၼ်ၼႆႉၵေႃႈ မီးၶၢဝ်ႇလၢၵ်ႇလၢႆးဝႆႉ ဝၼ်းမိူဝ်ႈၼႆႉၼေႃႈ လႆႈၶၢဝ်ႇမႃးဝႃႈ လႆႈယွၼ်းထွၼ်တူဝ်ဢွၵ်ႇ ၼႂ်းပႃႇတီႇႁူဝ်သိူဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇတႄႉႁိုဝ် ဢမ်ႇၼၼ် ပဵၼ်ၶၢဝ်ႇပွမ်ႁိုဝ် ဢၼ်ၼႆႉၵေႃႈ ဢမ်ႇပႆႇႁူႉလႆႈၼႆႉၼေႃႈ။ ဢၼ်ၼႆႉ လႆႈႁၼ်ၶၢဝ်ႇၼႂ်း သူဝ်ႇသျႄႇဢွၼ်ႇလၢႆး ၵေႃႈလူင်းဝႆႉၸိူင်ႉၼၼ်ၼႆႉၼေႃႈ။ ၶၢဝ်ႇတီႈဢၼ် ၸဝ်ႈၶုၼ်ထုၼ်းဢူး လႆႈထွၼ်တူဝ်ဢွၵ်ႇၼႂ်းပႃႇတီႇႁူဝ်သိူဝ် SNLD ၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇႁူႉဝႃႈပဵၼ် လွင်ႈပဵၼ်တႄႉမီးတႄႉၼႆႉၼေႃႈ။ ဢၼ်ၼႆႉၵေႃႈ သင်ဝႃႈပဵၼ်လွင်ႈပဵၼ်တႄႉမီးတႄႉၼႆၵေႃႈ တေလႆႈဝႃႈ ပႃႇတီႇႁူဝ်သိူဝ် သမ်ႉတေသိုပ်ႇႁဵတ်းၸိူင်ႉႁိုဝ်ၵႂႃႇထႅင်ႈမိူဝ်းၼႃႈၼႆႉၼေႃႈ။ သင်ဝႃႈ ၵေႃႉဢၼ်ပဵၼ် ၽူႈဢၼ်ၵျႃႉၶႅၼ်ႇ လူင်ႉလႅၼ်ႇၵၢၼ်မိူင်း မိူၼ်ၼင်ႇ ၶုၼ်ထုၼ်းဢူးၼႆႉၼေႃႈ လႆႈဢွၵ်ႇၵႂႃႇၼႂ်းပႃႇတီႇႁူဝ်သိူဝ် SNLD ယဝ်ႉၼႆႉၼေႃႈ။ ဢၼ်ၼႆႉၶႃႈ ပႃႇတီႇႁူဝ်သိူဝ် သမ်ႉတေႁဵတ်းၸိူင်ႉႁိုဝ်ၵႂႃႇထႅင်ႈဝၼ်းမိူဝ်းၼႃႈၼႆႉၼေႃႈ။ ဢၼ်ၼႆႉၵေႃႈ မူၼ်ႉဝႃႈတေပဵၼ် လွင်ႈယႂ်ႇမိူၼ်ၵၼ်ၼႃႇ။ သင်ဝႃႈ ၸဝ်ႈၶုၼ်ထုၼ်းဢူး လႆႈဢွၵ်ႇၵႂႃႇၼႂ်း ပႃႇတီႇႁူဝ်သိူဝ်ၵႂႃႇၼႆႉၼေႃႈ ၵူၺ်းဢမ်ႇႁူႉဝႃႈ တေပဵၼ်လွင်ႈတႄႉႁိုဝ် ဢမ်ႇတႄႉၼႆၵေႃႈ ဢၼ်ၼႆႉႁဝ်းၶႃႈ ပႂ်ႉသိုပ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဝူၼ်ႉဝႃႈ တေၸႂ်ဢမ်ႇလီၸွမ်းယူႇမိူၼ်ၵၼ်ၼႆႉၼေႃႈ ဝႃႈယူႇဝႆႉ ပီႈၼွင်ႉတႆးၶႃႈ ယူႇဝႆႉဝၢၼ်ႈလႂ်မိူင်းလႂ် လႆႈငိၼ်းၶၢဝ်ႇဢၼ်ၼႆႉၼႆႉၼေႃႈ ၵေႃႈဝႃႈပဵၼ်ႁူဝ်ပဝ်ႈလူင် ပႃႇတီႇႁူဝ်သိူဝ်ႁဝ်းၶႃႈ SNLD ၼႆႉၼေႃႈ ဢၼ်ၼႆႉၵေႃႈ လႆႈၶၢဝ်ႇမႃးဝႃႈၸိူင်ႉၼၼ်ၼႆႉၼေႃႈ ဝႃႈ ၶၢဝ်ႇမႃးဝႃႈလႆႈ ထွၼ်တူဝ်ဢွၵ်ႇၼႂ်းပႃႇတီႇႁူဝ်သိူဝ်ၼႆႉၼေႃႈ ဢၼ်ၼႆႉၵေႃႈ ဢမ်ႇႁူႉဝႃႈတေပဵၼ်လွင်ႈတႄႉ ဢမ်ႇတႄႉ ႁဝ်းၶႃႈၼႆႉၵေႃႈ ဢမ်ႇပႆႇလၢမ်းၶၢတ်ႈလႆႈၼႆႉၼေႃႈ ဢၼ်ၼႆႉၵေႃႈ ပိူဝ်ႈထွမ်ႇၶၢဝ်ႇငၢဝ်း ၵႂႃႇၸွမ်းၵၼ်ထႅင်ႈၼႆႉၼေႃႈ ဢေႃႈၶႃႈ။ ပၢင်လိူၵ်ႈတင်ႈၼႆႉၵေႃႈ ၸၢင်ႈမႃးလႆႈၼႆႉၼေႃႈ ၵေႃႈလိူၼ်ထူၼ်ႈ 11 ၼႂ်းဝၼ်းထီႉ 8 ၼႆႉၼေႃႈ ဢၼ်ၼႆႉၵေႃႈ လိူၼ်ထီႉ 9 ၼႆႉၵေႃႈ တေသုတ်းသဵင်ႈၵႂႃႇယဝ်ႉၼႆႉၼေႃႈ တေႁွတ်ႈထိုင်မႃး လိူၼ်ထီႉ 10 ၼႆႉၼေႃႈ ၵေႃႈၶၢဝ်းတၢင်း ၵေႃႈဢမ်ႇႁိုင်ယဝ်ႉၶႃႈ လိူၼ်သွင်လိူၼ်ၵူၺ်းၼႆႉၼေႃႈ မွၵ်ႈ 2 လိူၼ်ပၢႆၼႆႉၵေႃႈ တေထိုင် ပၢင်လိူၵ်ႈတင်ႈၼႂ်းမိူင်းႁူမ်ႈတုမ် 2020 ၼႆႉၼေႃႈ ၼႂ်းၶၢဝ်းတၢင်း ၶွပ်ႈရွပ်ႈ 5 ပီၼႆႉၼေႃႈ ဢၼ်ၼႆႉၵေႃႈ တီႈဢၼ်လူင်ပွင်ၸိုင်ႈ ၼူၵ်ႉယုင်းၼႆႉၼေႃႈ NLD တီႈဢၼ်ပဵၼ်ပႃႇတီႇၼၢႆးယွမ်ၼႆႉၼေႃႈ ၵေႃႈပဵၼ်ပႃႇတီႇ ဢွင်ႇသၢၼ်းသူႉၵျီႇၼႆႉၼေႃႈ တီႈဢၼ်ပိူင်ဝၢၼ်ႈမိူင်းဝႆႉယူႇယၢမ်းလဵဝ်ၼႆႉၼေႃႈ ဢေႃႈၶႃႈ ဢၼ်ၼႆႉၵေႃႈ ဝူၼ်ႉဝႃႈ ပီႈၼွင်ႉတႆးႁဝ်းၶႃႈ တေလႆႈႁူႉယဝ်ႉၵေႃႈ လႆႈႁၼ်ၼႆႉၼေႃႈ ဢၼ်ပဵၼ်ပႃႇတီႇၼူၵ်ႉယုင်း ၵေႃႈလႆႈဢုပ်ႉပိူင်ႇဝၢၼ်ႈမိူင်း မႃးၼႂ်းၶၢဝ်းတၢင်း 4 ပီပၢႆ ၵေႃႈၸမ် 5 ပီယဝ်ႉၼႆႉၼေႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ဢမ်ႇပႆႇလႆႈမီးလွင်ႈၶိုၼ်ႈယႂ်ႇမႂ်ႇသုင်သင်ၼႆႉၼေႃႈ တိုၵ်ႉလႆႈတုၵ်ႉၶယူႇမိူၼ်ၵဝ်ႇၵူၺ်းၼႆႉၼေႃႈ ဢေႃႈၶႃႈ ဢၼ်ၼႆႉၵေႃႈ ႁွတ်ႈထိုင်မႃး ပီ 2020 ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ မီးသုၼ်ႇလိူၵ်ႈၽူႈတႅၼ်းၽွင်းထႅင်ႈမႂ်ႇၼႆႉၼေႃႈ ဢၼ်ၼႆႉၵေႃႈ ပဵၼ်တိူဝ်ႉတၢင်းလီၶႃႈ တီႈပီႈၼွင်ႉတႆးႁဝ်းၶႃႈ တေလႆႈ တတ်းၶႅပ်းၵၢင်ၸႂ်ပၼ် ၽူႈတႅၼ်းၽွင်း တီႈႁဝ်းၶႃႈဝူၼ်ႉဝႃႈ တေမႃးႁဵတ်းၽွၼ်းလီပၼ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ၵႂႃႇမိူဝ်းၼႃႈ ၼႂ်းၶၢဝ်းတၢင်းထႅင်ႈ 5 ပီၼႆႉ ၼႆႉၵေႃႈ ဢွၼ်ၵၼ် ထတ်းသၢင်ထတ်းထွင်တူၺ်းလီလီၼႆႉၼေႃႈ ဝႃႈ ပႃႇတီႇလႂ်ၼႆႉၼေႃႈ တေႁဵတ်း ၽွၼ်းလီပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇမိူဝ်းၼႃႈ ဢၼ်ဝႃႈၼၼ်ႉၼႆႉၼေႃႈ ႁဝ်းၶႃႈလိူၵ်ႈလႆႈပႃႇတီႇလီ လိူၵ်ႈလႆႈၽူႈတႅၼ်းၽွင်းလီၼႆႉၵေႃႈ တေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇမိူဝ်းၼႃႈ ၶၢဝ်းတၢင်းထႅင်ႈ 5 ပီၼႆႉၼေႃႈ သင်ဝႃႈၶႃႈလႆႈပႃႇတီႇဢမ်ႇလီၼႆႉၵေႃႈ ၵူဝ်လႆႈၶီလႆႈငဝ် ၵမ်းလိုၼ်းမႃးၼႆႉၶႃႈၼေႃႈ ဢေႃႈၶႃႈ ဢၼ်ၼႆႉၵေႃႈ လူဝ်ႇလႆႈဝူၼ်ႉယၢဝ်းယၢဝ်း ယဝ်ႉၵေႃႈ ထတ်းသၢင်ထတ်းထွင်လီလီၼႆႉၼေႃႈ ဝႃႈပႃႇတီႇလႂ်တေမႃးႁဵတ်းၽွၼ်းလီပၼ်ပီႈၼွင်ႉတႆးႁဝ်းၶႃႈၼႆႉၼေႃႈ ဝူၼ်ႉဝႃႈပႃႇတီႇတႆးႁဝ်းၶႃႈတႄႉၵေႃႈ တေႁဵတ်းၽွၼ်းလီပၼ်ပီႈၼွင်ႉတႆးႁဝ်းၶႃႈယူႇ 100% ဝူၼ်ႉဝႃႈၸိူင်ႉၼၼ်ၼႆႉၼေႃႈ ဢေႃႈၶႃႈ ဢေႃႈၶႃႈ ပေႃးၶႃႈလႆႈမႃးထတ်းသၢင်ထတ်းထွင်တူၺ်းၼေႃႈ ပီႈၼွင်ႉတႆးႁဝ်းၶႃႈ တေဝူၼ်ႉဝႃႈ ပႃႇတီႇမၢၼ်ႈၼႆႉၼေႃႈ တေမႃးႁဵတ်းပၼ်ၽွၼ်းလီပီႈၼွင်ႉတႆးႁဝ်းၶႃႈ ဢၼ်ၼႆႉဝူၼ်ႉၽိတ်းယဝ်ႉၼႆႉၼေႃႈ ၵေႃႈဝႃႈ ၸိူဝ်းမုင်ႈၵေႃႈမုင်ႈပႅင်းၼႆႉၼေႃႈ ၸိူဝ်းမႅင်းၵေႃႈမႅင်းႁၵ်ႉၶႃႈ ပႃႇတီႇမၢၼ်ႈၶဝ်ၼႆႉၵေႃႈ တေလုမ်းလႃး တူၺ်းထိုင်ပၼ် ၸၢဝ်းၶိူဝ်းမၢၼ်ႈၶဝ်ၵူၺ်းၼေႃႈ တေမႃးတူၺ်းထိုင် ၸၢဝ်းၶိူဝ်းပီႈၼွင်ႉ ၸၢဝ်းၶိူဝ်းတႆးႁဝ်းၶႃႈ ဝူၼ်ႉဝႃႈဢၼ်ၼႆႉတေယၢပ်ႇယူႇၼႆႉၼေႃႈ ၵွပ်ႈၼၼ် ႁဝ်းၶႃႈပဵၼ်ၵူၼ်းတႆးၼႆႉၵေႃႈ လူဝ်ႇလႆႈပၼ်ႁႅင်းပႃႇတီႇတႆးႁဝ်းၶႃႈၵူၺ်းၼႆႉၼေႃႈ ပၼ်ႁႅင်းပႃႇတီႇတႆးႁဝ်းၶႃႈ 100% ၼႆႉၼေႃႈ ႁႂ်ႈပေႃးလႆႈဢွင်ႇပေႉၼႂ်းပၢင်လိူၵ်ႈတင်ႈ 2020 ၼႆႉၼႆႉ တင်း 55 ၸႄႈဝဵင်းၼႆႉၼေႃႈ ဢေႃႈၶႃႈ ၼႆႉၵေႃႈတေပဵၼ် လွင်ႈလီတွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈတႄႉတႄႉၼႆႉၼေႃႈ သင်ဝႃႈပဵၼ်လႆႈၼႆႉၼေႃႈ ဢၼ်ၼႆႉၵေႃႈ ၶႂ်ႈတိုၵ်းသူၼ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇဝႆႉ ဝၢၼ်ႈလႂ်မိူင်းလႂ် ဢမ်ႇဝႃႈပီႈၼွင်ႉတႆးႁဝ်းၶႃႈ ပွတ်းႁွင်ႇ ပွတ်းၸၢၼ်း ပွတ်းၵၢင် ပွတ်းဢွၵ်ႇ ပွတ်းတူၵ်းၼႆႉၼေႃႈ ပွတ်းလႂ်သဵမ်ႈဝႃႈၼႆႉၼေႃႈ ဢွၼ်ၵၼ်ပၼ်ႁႅင်းပႃႇတီႇတႆးႁဝ်းၶႃႈၼမ်ၼမ်ၶႃႈ ပၢင်လိူၵ်ႈတင်ႈ 2020 ၼႆႉ ဢေႃႈၶႃႈ ၵေႃႈသိုပ်ႇသေၼႃႈၶႃႈ မႃးတူၺ်းလွင်ႈ တပ်ႉသိုၵ်းႁဝ်းၶႃႈ ဢိတ်းၼိုင်ႈၼႆႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ မိူၼ်ၼင်ႇ RCSS ၶူဝ်းလၢႆးၼႆႉၼေႃႈ ယဝ်ႉၵေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉၼေႃႈ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၵေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ပွတ်းႁွင်ႇပွတ်းၸၢၼ်းၼႆႉၵေႃႈ ဢမ်ႇပႆႇၽွမ်ႉသဵင်ပဵင်းပၢၵ်ႇၵၼ် ဢမ်ႇပႆႇပဵၼ်တပ်ႉသိုၵ်း ၽွမ်ႉႁူမ်ႈၵၼ်လႆႈၼႆႉၼေႃႈ ၵွပ်ႈဝႃႈ လွင်ႈယိူင်းဢၢၼ်းလႄႈ ယိူင်းမၢႆ ပေႃႇလသီႇ ဢမ်ႇမိူၼ်ၵၼ်ၼႆႉၼေႃႈ။ မိူၼ်ၼင်ႇ တပ်ႉသိုၵ်းၸိုင်ႈတႆး တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶူဝ်းလၢႆးၼႆႉၼေႃႈ တီႈဢၼ် ၸွမ်သိုၵ်းလူင် ယွတ်ႈသိုၵ်း ဢွၼ်ႁူဝ်ၼႆႉ ဢၼ်ၼႆႉၵေႃႈ လႆႈလူင်းလၢႆးမိုဝ်းၵၼ် NCA တင်း လူင်ပွင်ၸိုင်ႈမၢၼ်ႈၼႆႉၼေႃႈ ပဵၼ်ဝႆႉၸိူင်ႉၼၼ်ၶႃႈ။ ယဝ်ႉၵေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼေႃႈ ၼႆႉၵေႃႈသမ်ႉ ၶဝ်ႈၸွမ်းၵၼ်တင်း ၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ၵေႃႈမီးယူႇၸဵတ်းၸုမ်း တီႈဢၼ်သိုၵ်းဝႃႉဢွၼ်ႁူဝ်သေလႄႈ ဢၼ်ၼႆႉၵေႃႈ ဢဝ်ငမ်းယဵၼ်ၵၼ်တင်းသိုၵ်းမၢၼ်ႈဝႆႉမိူၼ်ၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈတၢင်းယိူင်းဢၢၼ်းလႄႈ ယိူင်းမၢႆ ဢမ်ႇပႆႇမိူၼ်ၵၼ်ၼႆႉၼေႃႈ ဢၼ်ၼႆႉၵေႃႈ ပႅၵ်ႇပိူင်ႈၵၼ်ဝႆႉယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းမိူဝ်းၼႃႈမႃးၼႆႉၼေႃႈ တပ်ႉသိုၵ်းၸိုင်ႈတႆးၶႃႈ တေႁူမ်ႈႁွမ်းၵၼ်လႆႈယူႇႁႃႉ ဢမ်ႇၼၼ် တေယူႇၽႂ်ယူႇမၼ်း ၸုမ်းၽႂ်ၸုမ်းမၼ်းၵေႃႈယဝ်ႉၶႃႈႁႃႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ပႂ်ႉမုင်ႈမွင်းလႄႈ ပႂ်ႉထွမ်ႇၶၢဝ်ႇငၢဝ်းယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇႁူႉဝႃႈ မိူဝ်းၼႃႈမႃးၼႆႉၼေႃႈ တပ်ႉသိုၵ်းၸိုင်ႈတႆးၶႃႈ တင်းသွင်ၸုမ်း တေႁူမ်ႈႁွမ်းႁႂ်ႈပဵၼ်တပ်ႉသိုၵ်း ဢၼ်ၼိုင်ႈဢၼ်လဵဝ်ၵၼ်လႆႈယူႇၶႃႈႁႃႉ ဢမ်ႇၼၼ် တေဢမ်ႇပဵၼ်လႆႈၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇလၢမ်းၶၢတ်ႈလႆႈမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ ၶၢဝ်းတၢင်းပူၼ်ႉမႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ တပ်ႉသိုၵ်းၸိုင်ႈတႆးၶႃႈၼႆႉၵေႃႈ မီးဝႆႉလၢႆမူႇ ယဝ်ႉၵေႃႈလၢႆၸုမ်းၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉၵေႃႈ တိုၵ်ႉပဵၼ်ဝႆႉ မိူၼ်ၵဝ်ႇၵဝ်ႇၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ဢွၼ်ၵၼ် ပႂ်ႉမုင်ႈမွင်းလႄႈ ပႂ်ႉထွမ်ႇၶၢဝ်ႇလီယူႇၼႆႉၼေႃႈ။ ဝၼ်းတီႈ ဝၼ်းတႆးႁဝ်းၽွမ်ႉၵၼ် ဝၼ်းတႆးတေလွတ်ႈလႅဝ်းၼႆႉၼေႃႈ။ ဢၼ်ၼႆႉၵေႃႈ မိူၼ်ၼင်ႇၵႂၢမ်း ပီႈၸၢႆးမူးႁွင်ႉဝႆႉၼၼ်ႉၼႆႉၼေႃႈ။ သင်ဝႃႈတႆးႁဝ်းၶႃႈၽွမ်ႉၵၼ်ၼႆႉၵေႃႈ မိူင်းတႆးတေလွတ်ႈလႅဝ်းၼႆႉၵေႃႈ ၸၢင်ႈပဵၼ်လႆႈၶႃႈ။ ဢမ်ႇဝႃႈတေပဵၼ် ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၽွမ်ႉၵၼ်ၼႆႉၼေႃႈ ပႃႇတီႇတႆးႁဝ်းၶႃႈၽွမ်ႉၵၼ် ယဝ်ႉၵေႃႈ တပ်ႉသိုၵ်းတႆးႁဝ်းၶႃႈၽွမ်ႉၵၼ်ႁႃႉ။ ဢၼ်ၼႆႉၵေႃႈ မွင်းဝၼ်းတႆးၽွမ်ႉၵၼ် မွင်းဝၼ်းတႆးတေလွတ်ႈလႅဝ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈတႆးႁဝ်းၶႃႈၽွမ်ႉၵၼ် မိူၼ်ၼင်ႇဝႃႈၼႆႉၼႃႇ ဢမ်ႇဝႃႈတေပဵၼ် တပ်ႉသိုၵ်းႁဝ်းၶႃႈၵေႃႈလီ ၵူၼ်းဝၢၼ်ႈၵူၼ်းမိူင်းၵေႃႈလီ ယဝ်ႉၵေႃႈ ပႃႇတီႇၵၢၼ်မိူင်းႁဝ်းၶႃႈၵေႃႈလီၼႆႉၼေႃႈ။ သင်ဝႃႈၶႃႈၽွမ်ႉၵၼ်ၼႆႉၵေႃႈ မိူင်းတႆးၼႆႉၵေႃႈ တေလွတ်ႈလႅဝ်း တေၵတ်းယဵၼ်ၵေႃႈ ၸၢင်ႈပဵၼ်လႆႈၶႃႈ။ သင်ဝႃႈၶႃႈၽွမ်ႉၵၼ်ၼႆႉၵေႃႈ တေလႆႈၵွၼ်းၶေႃသဵမ်ၵူၺ်းယဝ်ႉၼႆႉၼေႃႈ။ ၵွၼ်းၶေႃသဵမ် ၵႂႃႇသူၼ်ၵႂႃႇၼႃး ၼႃးၽႂ်ၼႃးမၼ်း သူၼ်ၽႂ်သူၼ်မၼ်းၼႆႉၼေႃႈ။ ဢမ်ႇၸႂ်ႈဝႃႈ မိူင်းတႆးလွတ်ႈလႅဝ်း မိူင်းတႆးလွတ်ႈလႅဝ်းၵေႃႈ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်းၼႆႉၼေႃႈ။ ပဵၼ်ဝၢၼ်ႈႁဝ်းမိူင်းႁဝ်းၵူၺ်း ယဝ်ႉၵေႃႈ ဢုပ်ႉပိူင်ႇဝၢၼ်ႈမိူင်းႁဝ်းၵူၺ်း ယဝ်ႉၵေႃႈ ႁင်းၶေႃၼႆႉၼေႃႈ။ မိူၼ်ၼင်ႇ ဢမ်ႇဝႃႈတေပဵၼ်မိူင်းၸိုင်ႈထႆးၵေႃႈလီ မိူင်းၶႄႇ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ မိူၼ်ၼင်ႇမိူင်းပိူၼ်ႈမိူင်းလၢဝ်း ဢမ်ႇဝႃႈတေပဵၼ်မိူင်းၵူႈမိူင်းမိူင်းၼႆႉၼေႃႈ တီႈပိူၼ်ႈမီးမိူင်းလွတ်ႈလႅဝ်းၵွၼ်းၶေႃၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈ လွတ်ႈလႅဝ်းၵွၼ်းၶေႃ ဢၼ်ၸိုဝ်ႈဢၼ်မၢၼ်ႇမႅၼ်ႈတႄႉၼႆႉၼေႃႈ။ ၵူၺ်းၵႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ပဵၼ်ဝႃႈ ၵွၼ်းၶေႃသဵမ် ၵႂႃႇသူၼ်ၽႂ်ၼႃးမၼ်းၼႆႉ။